ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်း ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၸႂ်ႁူႉၽိတ်းႁၼ်ၽိတ်းသေယဝ်ႉလႄႈ လႆႈဢဝ်သူပ်းလၢတ်ႈ ဢဝ်တူဝ်ႁဵတ်းၽိတ်း ၽိတ်းမႃးတၢမ်တီႈဢႃႇရီႇယႃႇပႅတ်ႇၸဝ်ႈၵဝ်ႇသေၸဝ်ႈၸဝ်ႈၼၼ်ႉ ဢမ်ႇႁူႉၼႆ လၢတ်ႈၽိတ်းႁဵတ်းၽိတ်းမႃးၼၼ်ႉ သိင်ႇၼႆယၢမ်းၼႆႉ ပေႃးမူၼ်ႈၼႆႉ ၵႅၼ်ႇတူဝ်ဢရိယႃႇၸဝ်ႈၶဝ်ၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵၼ်ၼၼ်ႉ ၼႆႉ ၸႂ်ႉၼၼ်ႉ ၵႄႈၵႃႈၼၼ်ႉ သိင်ႇၼႆယၢမ်းၼႆႉ သိင်ႇဢၼ်လႆႈၽိတ်းမႃးၼၼ်ႉ ပေႃးဝၼ်းထီႉၵႅၼ်ႇတူဝ်ၶဝ်ၸဝ်ႈၵူႈၸဝ်ႈၸဝ်ႈ ၽႃႇဝတ်ႉ ပေႃးလႃႈသင်ပၼ်ယဝ်ႉ ၸိုဝ်ႈပုၵ်ႉၵူဝ်ႇ ၶဝ်ၵူႈၵေႃႉၵူႈၵူၼ်းၼႆႉ ပဵၼ်ဢၼ်ၸဝ်ႈႁဵတ်းတႅပ်းလပ်း ပၸၢင်ႈမၢင်ႇၵၢင်ႇၵူဝ်ႇ ၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း ႁႂ်ႈမေႃႁႃဢၼ်တုၵ်ႉၶ ဢၼ်တုၵ်ႉၶ ဝိတုၵ်ႉၶ ပဵၼ်ဢၼတ်ႉတယဝ်ႉ ဢၼတ်ႉတသၽေႃးတြႃးယဝ်ႉ ဢဝ်မၢၵ်ႇၺၢၼ်ႇတတ်းပႅတ်ႈ ၵိလေႇသႃႇ ဢတ်ႉတ ထိရိမႃႇၼ တေႃးၽၸႃႇၵႃႇ လပ်းမွတ်ႇၼႆႉ ႁႂ်ႈႁပ်ႉပႅတ်ႈၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ႁင်းၽႂ်မၼ်း ၵူႈၵေႃႉၵူႈၵူၼ်း ၸိူဝ်းၵၼ်တၢၼ်ႇၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉ ၼႂ်းဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ႁွင်ႉႁႆႈၼၼ်ႉ ပွင်ႇဝႃႈ ဢဝ်သတိၼမ်းၼႃႈၵွၼ်ႇ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉထ ၶႂ်ႈလပ်းငဝ်ႈႁဝ်းၼွၼ်းၼၼ်ႉ ဢဝ်သမႃႇထိၼမ်းၼႃႈၵွၼ်ႇ။ ၸင်ႇလႆႈဝႃႈ မၸ်ႉၸျိမၼႆ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼႆ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ်ႁဝ်းၼႆႉ ဢမ်ႇၶဵင်ႈပူၼ်ႉတီႈ ဢမ်ႇယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်သေၼၼ်ႉၼႆ မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းလႆႈ။ ဢၼ်ႁဝ်းဢမ်ႇၸႂ်ႈၼၼ်ႉၼႃႇ ဢၼ်ႁဝ်းဢမ်ႇၶႂ်ႈထွမ်ႇ ဢၼ်ႁဝ်းဢမ်ႇၶႂ်ႈႁၼ် ဢၼ်ႁဝ်းဢမ်ႇၶႂ်ႈၼူမ် ဢၼ်ႁဝ်းဢမ်ႇၶႂ်ႈၵိၼ် ဢၼ်ႁဝ်းဢမ်ႇၶႂ်ႈတိူဝ်ႉ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ ၶွင်လီၼႆႉ မၼ်းမီးတီႈဢၼ်ဢမ်ႇၸိူၵ်ႈ။ သဵင်တီႈဢၼ်လႆႈထွမ်ႇငိၼ်းယူႇၼၼ်ႉၼႆသင် ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ႁၢင်ႈတီႈလႆႈႁၼ်ယူႇၼၼ်ႉၼႆ ဢမ်ႇၸိူၵ်ႈၼႆၵေႃႈ ဢမ်ႇမၼ်ႈၵိုမ်း။ ဢၢႆတီႈလႆႈၼူမ်ၼၼ်ႉၼႆၵေႃႈ ဢမ်ႇၸိူၵ်ႈၼႆၵေႃႈ ဢမ်ႇမၼ်ႈၵိုမ်း။ ဢရသႃႇတီႈဢၼ်ဢမ်ႇၸိူၵ်ႈၵိၼ် သမ်ႉလႆႈၵိၼ်ယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ တူဝ်တီႈဢၼ်လႆႈတုမ်ႉတိူဝ်ႉယူႇၼၼ်ႉၼႆ ဢမ်ႇၸိူၵ်ႈၼႆၵေႃႈ သမ်ႉတေလႆႈတိူဝ်ႉယူႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ၸႂ်ၵေႃႈတိုၼ်းဢမ်ႇၸိူၵ်ႈ ၼၼ်ႉၵေႃႈဢမ်ႇမၼ်ႈၵိုမ်း။ သဵင်ၼၼ်ႉၵေႃႈ ပဵၼ်သဵင်မၼ်းလၢႆ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ႁၢင်ႈၵေႃႈမီးႁၢင်ႈမၼ်းလၢႆၼႆ မၼ်းမီးႁၢင်ႈၵေႃႉၼႆႉၵေႃႉၼၼ်ႉၼႆ ႁၢင်ႈၼၼ်ႉၵေႃႈဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၢႆတီႈႁဝ်းလႆႈၼူမ်ၼၼ်ႉၼႆၵေႃႈ မၼ်းပဵၼ်သၽေႃးဢၢႆ ၼၼ်ႉၵေႃႈဢမ်ႇမၼ်ႈၵိုမ်း ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢရသႃႇတၢင်းၵိၼ်ၼၼ်ႉ တီႈႁဝ်းလႆႈၵိၼ်ၼၼ်ႉၼႆၵေႃႈ ဢၼ်ဢမ်ႇၸိူၵ်ႈၵိၼ်ၼၼ်ႉၼႆၵေႃႈ ဢမ်ႇလူဝ်ႇၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ် ဢၼ်ၼၼ်ႉၵေႃႈဢမ်ႇမၼ်ႈၵိုမ်းၼင်ႇၵၼ်ၼေႃႈ။ ပေႃးၵိၼ်တၢင်းၼိူဝ်ၵေႃႈ သမ်ႉၶိုၼ်းလူင်းတၢင်းတႂ်ႈၵူၺ်း။ ၵိၼ်ပိူဝ်ႈလူဝ်ႇႁႂ်ႈတၢႆယူႇ။ မိူၼ်ၼင်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ တီႈႁဝ်းၼုင်ႈယူႇၼၼ်ႉၼႆၵေႃႈ ၼုင်ႈပုၼ်ႈတႃႇတီႈႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၶိုၼ်းၼင်ႇၵဝ်ႇ ၵူႈသိူဝ်ႈၵူႈလွင်ႈမၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းလႄႈ ၼႆၸိုင်တေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႆႉ သမ်ႉၶိုၼ်းဝူၼ်ႉၶိုၼ်းၼႂ်းတူဝ်ၸႂ်ၸဝ်ႈၵဝ်ႇဝႆႉၼင်ႇၵဝ်ႇ။ ထမ်ႇမတြႃးဢၼ်ဝႃႈၼၼ်ႉတႄႉၼႆၵေႃႈ တေလႆႈႁႃၶိုၼ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ႁႃတီႈပိူၼ်ႈလႆႈ ယွၼ်းလႆႈ ၶွမ်ႈလႆႈ တေလႆႈႁဵတ်းဢဝ်ႁင်းၵူၺ်းၼႆ။ ၵူၺ်းၵႃႈ မိူဝ်ႈႁဝ်းဢမ်ႇပႆႇႁူႉတႄႉၼႆၵေႃႈ ႁဝ်းၵေႃႈတေလႆႈမီးၵူၼ်းမွၵ်ႇၼႄသဵၼ်ႈတၢင်းသၢႆတၢင်း တေလႆႈႁဵတ်းသိုဝ်ႈလႄႈပၢင်းလႆႈ တေလႆႈႁဵတ်းသိုဝ်ႈလႄႈတတ်းလႆႈၼႆ ႁဝ်းတေလႆႈထွမ်ႇဝႆႉလႄႈ ႁႂ်ႈၶဝ်ႈၸႂ်။ ပေႃးႁူႉလွင်ႈယဝ်ႉၼႆၵေႃႈ ႁဝ်းလူဝ်ႇႁတ်းႁတ်း မီးတီႈႁဝ်းႁတ်း ႁဵတ်းမၢၼ်ႇမၢၼ်ႇ ယႃႇပေၶႂ်ႈလႆႈၼႃႇ ယဝ်ႉၵေႃႈ ယႃႇပေၶၢၼ်ႉၼႃႇ။ သဵၼ်ႈတၢင်းတီႈတႆးယၢင်ႈၵႂႃႇၼၼ်ႉၼႆႉ မၼ်းမၢၼ်ႇမၢၼ်ႇ ႁဝ်းဝႃႈသဵၼ်ႈတၢင်းသၢႆၵၢင်ၼႆႉ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်ပူၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ဝႆႉဝၢင်းၸႂ်ႁဝ်း။ မၢင်ပွၵ်ႈႁဝ်းတေထၢင်ႇၽိတ်းဝႃႈ ယႃႇပေၼင်ႈႁိုင်ပူၼ်ႉ ပေႃးမၼ်းၵူၼ်ႉမႃးၼႆၵေႃႈ ၽိုၼ်ႉပၼ် ဢၼ်ၼၼ်ႉဢမ်ႇၸႂ်ႈ။ ၼၼ်ႉပွင်ႇဝႃႈႁဝ်းယွၼ်ႇယၢၼ်။ ၵေႃႈၼႆ ပေႃးႁဝ်းၼင်ႈၶဵင်ႈပူၼ်ႉၼႆ မၼ်းယိူၼ်ႉလႆႈၼႃႇ။ ၵေႃႈၼႆ ပေႃးမၼ်းယိူၼ်ႉလႆႈယဝ်ႉၼႆ မၼ်းၶႂ်ႈၵၼ်ႈၶႂ်ႈသၼ်ႇ၊ ပေႃးၶႂ်ႈၵၼ်ႈၶႂ်ႈသၼ်ႇယဝ်ႉၼႆၵေႃႈ ၶႂ်ႈပိၼ်ႈၶႂ်ႈလူမ်ႉ ၶႂ်ႈႁွင်ႉၶႂ်ႈႁႆႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းဢဝ်သတိၼမ်းၼႃႈၵႂႃႇ။ ႁဝ်းထၢင်ႇဝႃႈထမ်းၼႆႉ မၼ်းမီးတီႈၼၼ်ႈ၊ တီႈတႄႉမၼ်းတေလႆႈယူႇၵၢင်ၵၢင်၊ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းဝၢင်းမႃးၵၢင်ၵၢင်၊ ဢမ်ႇၸွမ်းတၢင်းၼိူဝ် ဢမ်ႇယူႇတၢင်းၼိူဝ် ဢမ်ႇၸွမ်းတၢင်းတႂ်ႈ ယူႇၵၢင်ၵၢင် ၸင်ႇတေႁွင်ႉဢၼတ်ႉတ။ ဢၼတ်ႉတပဵၼ်ၵၢင်ၵၢင်။ ဢၼ်ၼႆႉ ထမ်ႇမတြႃးဢၼ်ဝႃႈၼၼ်ႉၼႆႉ သမ်ႉၶိုၼ်းတေလႆႈသွၵ်ႈႁႃၶိုၼ်းၼႂ်းတူဝ်ႁဝ်း ၼႂ်းၸႂ်ႁဝ်း။ ဢၼ်ႁဝ်းႁၵ်ႉၼႃႇ တူဝ်ႁဝ်းၸႂ်ႁဝ်းၼၼ်ႉၼႆႉၵေႃႈ ၸဵပ်းႁဝ်းၼၼ်ႉ သၢမ်ပိူင်ၼႆႉ တေလႆႈသွၵ်ႈႁႃတီႈၼႆႈ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလီလီဝႃႈ တင်ႈတႄႇသီႇႁူဝ်တေႃႇပၢႆတီႈၼၼ်ႉၼႆႉ မၼ်းမီးဢၼ်လႂ်ၼႆႉ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႆႉ မၼ်းဢမ်ႇမီးဢၼ်လႂ်ဢၼ် မၼ်းၵိူင်းယူႇၵူႈမိူဝ်ႈၵူႈဝၼ်း။ ပေႃးဢဝ်တႃၼိူဝ်ႉတူၺ်း ၵိူင်းၵႂႃႇႁႃတၢင်းထဝ်ႈတၢင်းၵႄႇ၊ ၵိူင်းၵႂႃႇႁႃတၢင်းၸဵပ်းတၢင်းၶႆႈ၊ ၵိူင်းၵႂႃႇႁႃတၢင်းတၢႆ။ ဢၼ်ၼႆႉ မၼ်းၵိၼ်ယူႇၵူႈမိူဝ်ႈၵူႈဝၼ်း။ ၼင်ႇႁိုဝ်လႄႈ မၼ်းတေဢမ်ႇတၼ်းၵိၼ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈၶတ်းၸႂ်လႄႈ ႁႃတၢင်းဢွၵ်ႇမၼ်းပူၼ်ႉလွတ်ႈမၼ်း။ ၸွင်ႇတေဝႃႈ ဢွၼ်တၢင်းသုတ်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ႁဝ်းဢမ်ႇပႆႇႁၼ်တုၵ်ႉၶ ၸိူဝ်းၼၼ်ႉၼႆၵေႃႈ တူၺ်းလူမ်းၶဝ်ႈဢွၵ်ႇၶဝ်ႈ ယဝ်ႉၵေႃႈ ဢွၵ်ႇၶဝ်ႈ ၵိူတ်ႇ ဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်း ၵိူတ်ႇ ဝႅပ်ႈ တၢႆ ပွင်း ၵိူတ်ႇ ဝႅပ်ႈ တၢႆ။ လူမ်းထူၺ်ႈၸႂ်ၼၼ်ႉၼႆႉ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈ၊ ပဵၼ်ယဝ်ႉ ဢမ်ႇလူႉၵေႃႈဢမ်ႇလႆႈ၊ လူႉယဝ်ႉ ဢမ်ႇပဵၼ်ၵေႃႈဢမ်ႇလႆႈ၊ ပွင်းယဝ်ႉ ဢမ်ႇၶိုၼ်းဝႅပ်ႈၵေႃႈဢမ်ႇလႆႈ၊ ဝႅပ်ႈယဝ်ႉ ဢမ်ႇၶိုၼ်းပွင်းၵေႃႈဢမ်ႇလႆႈ။ ၸွင်ႇတေဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ သင်ဝႃႈၶဝ်ႈယဝ်ႉ ဢမ်ႇဢွၵ်ႇၵေႃႈတၢႆ၊ သင်ဝႃႈဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ သင်ဝႃႈတွင်ႉတီႈပွင်းယဝ်ႉၼႆ မၼ်းဝႅပ်ႈၵေႃႈတၢႆ၊ တွင်ႉမၼ်းဝႅပ်ႈယဝ်ႉ မၼ်းပွင်းၵေႃႈတၢႆ၊ ပေႃးတၢႆယဝ်ႉ တေလႆႈၵိူတ်ႇ၊ ပေႃးၵိူတ်ႇယဝ်ႉ တေလႆႈတၢႆ။ ဢၼ်ၼၼ်ႉ မၼ်းပဵၼ်မႃးဢမ်ႇႁူႉ လၢႆၸူဝ်ႈလၢႆၸၢတ်ႈ တီႈမၼ်းမီးၵၢၼ်ၵိူတ်ႇယဝ်ႉတၢႆၼၼ်ႉ။ ဢၼ်ၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈသေၼႃႇ၊ ႁဝ်းသမ်ႉယုမ်ႇဝႃႈ ႁဝ်းဢုပ်ႉပိူင်ႇႁဝ်းလႆႈၼႆႉ ႁဝ်းဢမ်ႇထဝ်ႈ ႁဝ်းဢမ်ႇၵႄႇ၊ ၵႄႇတၢင်းၼွၵ်ႈၵူၺ်းၵူၺ်း တၢင်းၼႂ်းဢမ်ႇၵႄႇၼႆၵေႃႈ တေၶႂ်ႈမီးယူႇ ၼႂ်းၸႂ်ႁဝ်း။ တီႈတႄႉတႄႉမၼ်းၼႆႉၵေႃႈ ႁႂ်ႈႁူႉႁၼ်ပွင်ႇၸႅင်ႈလႅင်းဝႃႈ ဢေႃႈ တူဝ်ၵဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈတႄႉ ဢမ်ႇၸႂ်ႈတူဝ်ၶွင်ၵဝ်တႄႉ၊ ဢမ်ႇဝႃႈလႆႈဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ႁဝ်းသမ်ႉၶိုၼ်းယၵ်ႉတူၺ်းၼႂ်းတူဝ်ၼႂ်းၸႂ်ႁဝ်း ၼႂ်းပိူင်တီႈၼိုင်ႈ။ ၵမ်းၼႆႉသွင်မႃး ၼႂ်းၸႂ်မၼ်းႁူၼ်ႉမၼ်းပိဝ် ႁူၼ်ႉၼိုင်ႈ ႁူၼ်ႉပဵၼ်လဝ်း ငုၼ်းငိတ်းယူႇ ယၢပ်ႇၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆသင်ၼႆ ၵမ်းၵႂႃႇတၢင်းၼႆႉ ၵမ်းၵႂႃႇတၢင်းၼႃႈ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ တႃႇမၼ်းတေတိုၼ်ႇႁူႉယူႇၵပ်းပတ်ႉၸုပၼ်ႇၼၼ်ႉ ၵႄႇဝဝ်းဝၢင်း။ ၼၼ်ႉၸင်ႇတေဝႃႈ လၢႆးၸၢင်ႈၼင်ႈဝႆႉဝၢင်းတူဝ် ဝႆႉဝၢင်းၸႂ်ႁဝ်းၼၼ်ႉၼႆ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင် ၵုမ်ႇၶၢႆႉၵုမ်ႇလၢႆယူႇၼႆ မၼ်းတေၵႂႃႇတၢင်းလင် ပေႃးယဝ်ႉမၼ်းတေၵႂႃႇတၢင်းၼႃႈ မၼ်းႁၼ် မၼ်းႁၼ်တူဝ်မၼ်း။ ပေႃးမၼ်းႁၼ်တူဝ်မၼ်းၵေႃႈ မၼ်းႁၼ်တူဝ်ပိူၼ်ႈတိၵ်းတိၵ်း ႁၼ်တၢင်းၽိတ်းပိူၼ်ႈတိၵ်းတိၵ်း တၢင်းၽိတ်းတူဝ်ၸဝ်ႈၵဝ်ႇဢမ်ႇႁၼ် သမ်ႉႁၼ်တၢင်းၽိတ်းပိူၼ်ႈတိၵ်းတိၵ်း။ ဢၼ်ၼႆႉ ႁဝ်းတေလႆႈမႃးႁႃတၢင်းၽိတ်းႁဝ်း။ ၵႃႈၼႂ်းၸႂ်တူဝ်ၼႆႉၼႆႉ ၽုင်ႉၽုင်ႉပိဝ်ပိဝ်ယူႇၵေႃႈ ဢမ်ႇႁူႉပိူင်ၽွင်းငမ်းမၼ်းလႆႈ၊ ဢမ်ႇၶႂ်ႈၽုင်ႉၵေႃႈၽုင်ႉ ၶႂ်ႈပိဝ်ၵေႃႈပိဝ်ယူႇ။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ၵႃႈၼႂ်းဝေႇတၼႃႇ မီးသၢမ်ပိူင်ၼႆႉ တုၵ်ႉၶ သုၶ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈ။ ၵမ်ႈၼမ်တႄႉၵေႃႈ ႁဝ်းတိတ်းသုၵ်း ႁဝ်းၵူဝ်တုၵ်ႉၶ။ ၼႆႉ မၼ်းဢဝ်တုၵ်ႉၶ ပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းၵူဝ်မၼ်း။ ပေႃးမၼ်းမႃး ၼမ်ႁဝ်းၼမ်ထႅင်ႈ ၼမ်ႁဝ်းၼမ်ထႅင်ႈၼႆႉ ႁဝ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈၵူဝ် ၶႂ်ႈပၢႆႈ။ ဢၼ်ၼႆႉ မၼ်းပဵၼ်ထုင်းၸၢင်ႇ ႁဝ်းယၢမ်ႈႁဵတ်းမႃးသေႇသေႇ။ ၵႃႈၼႂ်း ပေႃးသုၶ ပေႃႇၵိူတ်ႇၶိုၼ်ႈမႃးသမ်ႉ ႁဝ်းၸူမ်းၼႃႇ၊ ၶႂ်ႈၼင်ႈပဵၼ်ဝၼ်းဝၼ်းၵေႃႈလႆႈယူႇ၊ ၶႂ်ႈၼင်ႈပဵၼ်ဝူင်ႈဝူင်ႈၵေႃႈ ဢၢတ်ႈတေလႆႈယူႇ၊ ၶႂ်ႈၼင်ႈပဵၼ်လိူၼ်လိူၼ်ၼႆၵေႃႈ ဢၢတ်ႈတေလႆႈယူႇ။ ၵူၺ်းၵႃႈ သမ်ႉဢမ်ႇႁဵတ်းလႆႈၼင်ႇၵဝ်ႇ၊ ပေႃးပိူၼ်ႈပေႃးၼႆၵေႃႈ သမ်ႉဢမ်ႇယိူၼ်ႉလႆႈ သမ်ႉလႆႈပေႃးယူႇၼင်ႇၵဝ်ႇ။ ၵႃႈၼႂ်း ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃး ၸူဝ်ႈၵႅပ်ႉဢွၼ်ႇၵမ်းလဵဝ် ႁဵတ်းႁႂ်ႈမၼ်းဢိမ်ႇမၼ်းပိူဝ်ႇႁႃႉ ၼၼ်ႉၵေႃႈ ဢၢတ်ႈတေဝၢင်းလႆႈသေႇသေႇႁႃႉၼႆ။ ၵူၺ်းၵႃႈ သမ်ႉဢမ်ႇဝၢင်းလႆႈၼင်ႇၵဝ်ႇ။ ပေႃးဢၼ်ယၢမ်ႈယိၼ်းတီႈသဵင် ဢၼ်ႁဝ်းယိၼ်းယွမ်းၸိူၵ်ႈၼႆႉ သမ်ႉတိုၼ်ႇယူႇၼင်ႇၵဝ်ႇ။ ဢတ်ႉတ တီႈဢၼ်ႁဝ်းဢမ်ႇၸိူၵ်ႈၼႆႉၵေႃႈ သမ်ႉတိုၼ်ႇယူႇၼင်ႇၵဝ်ႇ။ ၸင်ႇတေဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ယႃႇပေၵူဝ် လၢႆးၵႅပ်ႉတတ်းမၼ်း။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ တုၵ်ႉၶၼၼ်ႉၵေႃႈ ပဵၼ်ဢၼတ်ႉတ။ သုၶ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ယႃႇပေၸူမ်းတိူဝ်ႉ၊ ၵွပ်ႈပိူဝ်ႈဝႃႈ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၶၢၼ်ႉ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်ဢၼတ်ႉတ။ တူဝ်ၸႂ်ၸဵပ်း ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼႆႉ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ပေႃးႁဝ်းဝၢင်းလႆႈၼႆ ပဵၼ်ပရမတ်ႉ ပဵၼ်ဢၼတ်ႉတ။ ပေႃးႁဝ်းဢမ်ႇဝၢင်းလႆႈၼႆ ပဵၼ်ဢတ်ႉတ။ တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းထတ်းသၢင်တူဝ်ၸႂ်ၸဝ်ႈၵဝ်ႇ။ ယင်းတိုၵ်ႉမီးတူဝ်ၵဝ်ယူႇႁႃႉ၊ ယင်းတိုၵ်ႉမီးၸႂ်ၵဝ်ယူႇႁႃႉ၊ ယင်းတိုၵ်ႉမီးၸဵပ်းၵဝ်ယူႇႁႃႉၼႆ။ ပေႃးဝႃႈ ယင်းတိုၵ်ႉမီးတူဝ်ၵဝ်ယူႇ ၸႂ်ၵဝ်ယူႇ ၸဵပ်းၵဝ်ယူႇၼႆၵေႃႈ တေလႆႈဢဝ်တူဝ်ၵဝ်ဢွၵ်ႇ ၸႂ်ၵဝ်ဢွၵ်ႇ ၸဵပ်းၵဝ်ဢွၵ်ႇ။ တေလႆႈဢဝ်ဢၼ်လႂ်ၵွၵ်းဢွၵ်ႇလႃႇ။ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ၊ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ၼႃႇ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ၊ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်း ႁႂ်ႈပဵၼ်ဢၼတ်ႉတ၊ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းၼၼ်ႉ ပဵၼ်ဢၼတ်ႉတ၊ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉ ပဵၼ်ဢၼတ်ႉတၼႆ။ ႁဝ်းဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢႃႇသဝၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇၼႆၵေႃႈ ၶတ်းၸႂ်ဢမ်ႇလူင်ဢမ်ႇလိုမ်း ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေလိုမ်းဢၼတ်ႉတသၽေႃး။ ပဵၼ်ႁိုဝ် ႁဵတ်းႁိုဝ် ႁၼ်ၼိုင်ႈႁိုဝ် ဝူၼ်ႉၼိုင်ႈႁိုဝ်။ ၶိုၼ်ႈမူၺ်ႉႁႃႉ။ ၸဝ်ႈႁဵတ်းႁိုဝ် ဢၼ်ၶိုၼ်ႈမူၺ်ႉၼၼ်ႉ ပဵၼ်ၽႂ်ၶိုၼ်ႈမူၺ်ႉ ၽႂ်မူၺ်ႉ ဢမ်ႇႁူႉ။ ပေႃးၸဝ်ႈပႆႇႁူႉၼႆ မၼ်းလႆႈၼႃႇ တေႁူႉၸၵ်းၵၼ်ၼႃႇ။ ဢၼ်ၶိုၼ်ႈဢၼ်မူၺ်ႉၸဝ်ႈၼၼ်ႉ ႁွင်ႉဝႃႈ ရုပ်ႈ ဝႃႇယေႃးထၢတ်ႈ။ ဢၼ်ႁူႉၸၵ်း ဢၼ်ၶိုၼ်ႈဢၼ်မူၺ်ႉၼၼ်ႉ ႁွင်ႉဝႃႈ ဝိၺ်ႇၺၢၼ်ႇ မၼေႃးဝိၺ်ႇၺၢၼ်ႇ ပဵၼ်ၸႂ်ႁူႉ။ ဢၼ်ႁပ်ႉ ဢၼ်ၶိုၼ်ႈဢၼ်မူၺ်ႉၼၼ်ႉ မၼ်းပဵၼ်သင် ပဵၼ်ဝေႇတၼႃႇ။ ထမ်းထၢမ်တူဝ်ၼၼ်ႉၼႆႉ ထမ်းထၢမ်တူဝ်ၼႆႉ ႁႂ်ႈတူၺ်းၸႂ်တဵင်ႈ ၸႂ်ႁူႉၶိုၼ်ႈၶိုၼ်ႈမူၺ်ႉမူၺ်ႉၼၼ်ႉ ဢဝ်သင်တူၺ်း သမႃႇထိ သမႃႇထိမႃးၼႃႇ။ လပ်းတႃႁႂ်ႈတူၺ်းသႂ်ႇ ၸိတ်ႉၸႂ်ဢၼ်ႁူႉၶိုၼ်ႈၶိုၼ်ႈမူၺ်ႉမူၺ်ႉ။ ပေႃးၸႂ်ႁၼ်ဢၼ်ၶိုၼ်ႈၶိုၼ်ႈမူၺ်ႉမူၺ်ႉၼၼ်ႉ သမ်ႉဢဝ်သမႃႇသင်ၵပ ဝူၼ်ႉၼႃႇ ဢေႃႈ ဢၼတ်ႉတ ဢမ်ႇႁူႉပိူင်ၽွင်းငမ်းလႆႈၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ။ ဢၼ်ဝူၼ်ႉႁႂ်ႈဢၼ်တူၺ်း ႁႂ်ႈမၼ်းၶိုင်ၵၼ်။ ဝူၼ်ႉလၢႆလၢႆ ဢမ်ႇတူၺ်းၵေႃႈဢမ်ႇလႆႈ၊ တူၺ်းယူႇလႄႈ ဢမ်ႇဝူၼ်ႉၵေႃႈဢမ်ႇလႆႈၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ၵပၼႆႉ ထမ်းသွင်ဢၼ်ၼၼ်ႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇ။ ၶိုၼ်ႈဝႃႈ ၶႃၶိုၼ်ႈ ၶႃဢမ်ႇမီးၸဝ်ႈ၊ ၶိုၼ်ႈၶိုၼ်ႈ ဝႃႈယေႃးထႃႇၼႆႉ ၶႃဢၼ်ဝႃႈပဵၼ်ဢတ်ႉတပဵၼ်ၵဝ်ၼၼ်ႉ ဢတ်ႉတဢၼ်ဝႃႈၼၼ်ႉ ပေႃးဝႃႈၶႃၼၼ်ႉမီး ၶိုၼ်ႈၼၼ်ႉၵေႃႈဢမ်ႇမီး၊ ပေႃးဢတ်ႉတဢမ်ႇမီးၵေႃႈ ၶိုၼ်ႈဢမ်ႇမီး။ ႁႂ်ႈပွင်ႇၸႂ်ဝႃႈ ဢေႃႈ ဢၼတ်ႉတၼေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢၼတ်ႉတ ၶိုၼ်ႈၵေႃႈႁႂ်ႈၶိုၼ်ႈ။ ဢၼ်ဝူၼ်ႉၼင်ႇၼႆ ႁွင်ႉဝႃႈ သမ်ႇမႃႇသင်ၵပ်ႉပ။ ဢၼ်သမ်ႉႁၼ်ႁဵတ်ႇ တီႈသၽႃႇဝ ဢၼ်ၶိုၼ်ႈၶိုၼ်ႈယူႇၼၼ်ႉ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ။ ပေႃးဝႃႈ ၸဝ်ႈလႆႈထမ်းသွင်တူဝ်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆ မၵ်ႉၽူဝ်ႇၼိပ်ႉပၢၼ်ႇၵိူတ်ႇဢိူဝ်ႈ ၼေႃႈ။ ၶဝ်ႈၸႂ်။ ၶဝ်ႈၸႂ်။ ၶိုၼ်ႈမူၺ်ႉၼႆႉ ၵႂၢမ်းၶွင်ႁဝ်း ၶိုၼ်ႈမူၺ်ႉ ၸဵပ်းၸႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ။ ဢၼ်ၼႆႉပဵၼ် ပထဝီႇ ဢႃႇပေႃး တေႇၸေႃး။ ဢႃႇပေႃးၼႆႉမၼ်း ဢႃႇပေႃးၼႆႉၼမ်ႉ၊ ပထဝီႇၼႆႉ ၵႅၼ်ႇ ၵႅၼ်ႇၼႆႉပဵၼ်ပထဝီႇၼႆႉ ဢၼ်ၼႆႉပထဝီႇၼႆႉ ႁူဝ်ၶဝ်ႇၼႆႉမီး ပထဝီႇမီးၼႆႉ ၶဝ်ႇဢၼ်ၼၼ်ႉပဵၼ်ပိၺ်ႇၺႃႇ ၶဝ်ႇဢၼ်ၼၼ်ႉပဵၼ်ဢတ်ႉတပဵၼ်ၵဝ်ဢႃႈ။ ၼႆႉ ၵႅၼ်ႇၼႆႉမီးၼႆႉ ၵမ်းၼႆႉ ဢူၼ်ႈ ဢၼ်ၼၼ်ႉၼႆႉၵေႃႈပဵၼ်ပထဝီႇထၢတ်ႈ ဢူၼ်ႈၼႆႉ ၵႅၼ်ႇထမ်းသွင်ဢၼ်ၼႆႉ ႁွင်ႉဝႃႈပထဝီႇၼႆႉ မၼ်းပေႃႇမႃး မၼ်းပေႃႇမႃးၼႆႉၵေႃႈ ဢူဝ်ႈ ဢၼတ်ႉတၼေႃႈၼႆႉ ပထဝီႇၵမ်းၼႆႉ ဢၼ်လုၵ်ႉတီႈပထဝီႇ ဢူၼ်ႈၼႆႉ ၵႅၼ်ႇၼႆႉ ၵိူတ်ႇမႃးၼႆႉ ၵိူတ်ႇမႃးၸဵပ်း ၸဵပ်းပဵၼ်ဝႃႇယေႃး ၸဵပ်းႁေ သၼ်ႇႁေ ဝႆၶႂၢၼ်းႁေ ၼႆႉပဵၼ်ဝႃႇယေႃးထၢတ်ႈ။ ႁႂ်ႈႁၼ်ၼႆႉ တီႈဝႃႇယေႃးထၢတ်ႈ ဢၼ်ၸဵပ်း ၸဵပ်းၼၼ်ႉ ဢၼ်ႁၼ်ၼၼ်ႉ ပဵၼ်သမႃႇထိႁၼ်၊ ဢၼ်ႁူႉၼၼ်ႉ ၸဵပ်းၸဵပ်း မၼ်းပဵၼ်ၸႂ် ၸႂ်ႁူႉ။ တူၺ်းႁဵတ်းတီႈၸႂ်ႁူႉ ၸဵပ်းၸဵပ်း ဢဝ်သမႃႇသင်ၵပ်ႉပ ဝူၼ်ႉဝႃႈ ဢူဝ်ႈ ဢမ်ႇၸႂ်ႈၶွင်ၵဝ်ၼႆ ဢၼတ်ႉတ ဢၼတ်ႉတ။ ထႆးၶဝ်ဝႃႈ ဝႃႈၶပ်ႉပႃႈလႆႈၼႆႉ ၵႂၢမ်းႁဝ်းသမႃႇ ဢမ်ႇႁူႉပိူင်ၽွင်းငမ်းမၼ်းလႆႈ ဢူဝ်ႈ ၼေႃႈ ဢမ်ႇႁႂ်ႈၸဵပ်းၵေႃႈၸဵပ်းၼႆႉ ဢၼတ်ႉတ ဢၼတ်ႉတ ဝူၼ်ႉလီၵိူတ်ႇ။ ပေႃးၸဝ်ႈဝူၼ်ႉၼႆႉ တိၵ်းတိၵ်း ဢမ်ႇႁိုင်ၼၢၼ်းၼႆႉ ၸဝ်ႈတေပဵၼ်ဢရိယႃႇ။ ပေႃးဝႃႈ မၵ်ႉၺၢၼ်ႇၵိူတ်ႇၶိုၼ်ႈမႃး မၼ်းတေတတ်းပဵၼ်ဢတ်ႉတ။ ဢၼ်ဝႃႈ ပဵၼ်ၵဝ်မီးၵဝ် ပဵၼ်ၵဝ်မီးၵဝ် မၼ်းပဵၼ်ၸႂ် မၼ်းယူႇလိုၵ်ႉၼႃႇ။ ၸိုဝ်ႈမၼ်းဝႃႈ တိတ်ႉထိၼႆႉ တိတ်ႉထိ တေမႃးႁူမ်ႈယူႇ သဝ်းၽႂ် မိတ်ႉသႃႇ မိတ်ႉသႃႇတိတ်ႉထိၼႆႉ မိတ်ႉသႃႇတိတ်ႉထိ ပွင်ႇၵႂၢမ်းဝႃႈ ႁၼ်ၽိတ်းၼႆႉ ႁၼ်ၽိတ်း ထႆးၼွႆႉဝႃႈ ႁၼ်ၽိတ်း ထႆးၶဝ်မႃး ႁၼ်ၽိတ်းၼႆႉ ႁၼ်ၽိတ်းပဵၼ်လႂ် ႁၼ်ၽိတ်းပဵၼ်ဢတ်ႉတ ဢတ်ႉတဝႃႈ ပဵၼ်ၵဝ်မီးၵဝ်ၼႆႉ ပဵၼ်ၶႃၵဝ်ၸဵပ်းၼႆႉ ၵဝ်မီးၶႃၸဵပ်းၼႆႉၼႃႇ ႁူဝ်ၶဝ်ႇၵဝ်ၸဵပ်း ၵဝ်မီးႁူဝ်ၶဝ်ႇၸဵပ်း ပဵၼ်ႁူဝ်ၵဝ်ၶႆႈ ၵဝ်မီးႁူဝ်ၶႆႈ ဢၼ်ၼၼ်ႉပဵၼ်ၶွင်ဢတ်ႉတၼႃႇ။ ဢၼ်ၶႆႈၼၼ်ႉမီး ႁူဝ်ဢမ်ႇမီး ဢၼ်ၸဵပ်းၼၼ်ႉမီး ၶႃဢမ်ႇမီး ၶႃႁူဝ်ၶဝ်ႇၼၼ်ႉပဵၼ်ၶွင်ဢတ်ႉတ။ ၸႂ်သဵၼ်ႈၼၼ်ႉၼႆႉ မၼ်းႁဵတ်းသၢင်ႈႁၢင်ႈပွင် ႁဵတ်းသၢင်ႈႁၢင်ႈပွင် ႁႂ်ႈလႆႈတုၵ်ႉၶတိၵ်း ပႃႇလိဝႃႈ သမုတႆးၼႆႉ သမုတယ သမုတယ ႁဵတ်းသၢင်ႈႁၢင်ႈပွင် လႆႈမႃးတၢႆၵိူတ်ႇတၢႆၵိူတ်ႇၼႆႉ ဢၼ်ႁဝ်းလႆႈတၢႆၵိူတ်ႇတၢႆၵိူတ်ႇ ပဵၼ်ၸႂ်သဵၼ်ႈ ႁဝ်းတၢႆၵိူတ်ႇတၢႆၵိူတ်ႇ ၸႂ်ဢတ်ႉတတိတ်ႉထိၼၼ်ႉၼႃႇ ပဵၼ်ၵဝ်မီးၵဝ်ၼႆႉ ပဵၼ်ၸႂ်ၼၼ်ႉ ၸႂ်ၸိတ်ႉတသိၵ်ႉၼႃႇ မီးၼႆၼႆႉ ႁႂ်ႈၸႂ်သဵၼ်ႈ ပေႃးဢႁၢႆလၢႆၵႂႃႇ တေႁိုဝ် ဢၼတ်ႉတ ဢၼတ်ႉတ ဢဝ်ဢၼတ်ႉတသမႃႇတိတ်ႉထိ တိၵ်းတိၵ်းတိၵ်း ၸဵပ်းမႃး ၸဵပ်းၵေႃႈ ဢူဝ်ႈ ၸဵပ်းၵေႃႈ ၶိုဝ်းၸဵပ်း ဢၼတ်ႉတ ဢၼတ်ႉတ ပဵၼ်ၶွင်ၵဝ် ဢၼတ်ႉတ ဢၼတ်ႉတ ၼႆၵေႃႈ ပေႃးဢတ်ႉတတူဝ်ၵႂႃႇယဝ်ႉ မၼ်းယင်းၵိုတ်း ဢၼတ်ႉတၵိူတ်ႇၶိုၼ်ႈမႃး။ ဢၼတ်ႉတၼႆႉ ပဵၼ်သင် ပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ပဵၼ်ႁဵတ်ႇ ပဵၼ်ၵျွင်းတြႃးၼႆႉ ပဵၼ်ႁဵတ်ႇ တႃႇတေၵႂႃႇလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ပဵၼ်သင် ဢမ်ႇတၢႆ။ ပေႃးဢမ်ႇတၢႆၵေႃႈ ဢမ်ႇၵိူတ်ႇယဝ်ႉ။ လီယဝ်ႉ။ ဢၼ်တၢႆၵိူတ်ႇ တၢႆၵိူတ်ႇၼႆႉ တုၵ်ႉၶၼၼ်ႉ ပဵၼ်ၵူၼ်းတၢႆၵိူတ်ႇ ပဵၼ်ငူး ပဵၼ်မႃ ပဵၼ်မႅဝ်း ပဵၼ်ၽီတၢႆၵိူတ်ႇ ဢၼ်ၼၼ်ႉပဵၼ်တုၵ်ႉၶ။ ပေႃးဢမ်ႇတၢႆဢမ်ႇၵိူတ်ႇယဝ်ႉၵေႃႈ တုၵ်ႉၶၼၼ်ႉၵေႃႈဢမ်ႇမီးယဝ်ႉ။ ပေႃးတုၵ်ႉၶဢမ်ႇမီးယဝ်ႉၵေႃႈ ပဵၼ်သင် ပဵၼ်သုၶ။ သုၶပဵၼ်သင် ပဵၼ်ၼိပ်ႉပၢၼ်ႇ ၼေႃႈ။ ၸဝ်ႈ ၸဝ်ႈပွင်ႇၸႂ်။ ဢေႃႈ ပွင်ႇၸႂ်။ ၸဵပ်းၵေႃႈၸဵပ်းယဝ်ႉ ယႃႇတူင်ႉယႃႇၼိုင်။ ပေႃးမိူၼ်ထီးႁဵတ်းဝႆႉဢႃႈ ယႃႇပေတူင်ႉပေၼိုင်ၼႆႉ။ ၸဵပ်းၵေႃႈ ႁႂ်ႈၸဵပ်းၼႃႇ၊ ယႃႇပေတူင်ႉပေၼိုင်၊ ဝူၼ်ႉႁိုင်ႁိုင် တၵ်းထိုင်ဢၼတ်ႉတႃႇ။ ၸဵပ်း ၸဵပ်း ဢေႃႈ ဢၼတ်ႉတႃႇ ဢၼတ်ႉတႃႇ။ ဢူဝ်ႈ ဢမ်ႇၸႂ်ႈၵဝ်၊ ၸဵပ်းၵေႃႈ ႁႂ်ႈၸဵပ်း၊ ဢမ်ႇၸႂ်ႈၶွင်ၵဝ် ဢၼတ်ႉတႃႇ။ ၸဵပ်းၵေႃႈ ႁႂ်ႈၸဵပ်း၊ ဢေႃႈ ၵဝ်ဢမ်ႇမီး ဢၼတ်ႉတႃႇ လိုမ်းၼႃႇ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင် တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႈထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းဢၼ်ပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆး ပိုတ်ႇတႃ မိုၼ်းတႃ လွႆးလွႆး။ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႈၼႆၵေႃႈ ၶႂ်ႈသိုပ်ႇၵၢၼ်ပတိပတ်ႉတေႃႇၵႂႃႇၼႆၵေႃႈ ၶတ်းၸႂ်ယဝ်ႉၵေႃႈ သိုပ်ႇတေႃႇၵႂႃႇထႅင်ႈၼႆ။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသေၵႂႃႇၼႆႉ ႁဝ်းတေလႆႈၽႄႇမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃႇသဝက္ခယံ ပဵၼ်ဢၼ်တဵတ်ႇသႅပ်း တႅပ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ဢၼ်လႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇ